ၸွင်ႇယၢမ်ႈယိၼ်းၵႂၢမ်းၶေႃႈၼႆႉၶႃႈ ဢၼ်ဝႃႈ ဢမ်ႇမီးဢီႈသင် တေႁဵတ်းႁႂ်ႈႁဝ်းတုၵ်ႉၶၶၢၼ်ၸႂ် သင်ၸိူဝ်ႉဝႃႈ ႁဝ်းဢမ်ႇယွမ်းႁပ်ႉမၼ်း၊ ဢမ်ႇမီးဢီႈသင် တေႁဵတ်းႁႂ်ႈႁဝ်းၶီငဝ်မွင်ၸႂ် သေၸႂ်ၸိူဝ်းၼႆႉ တမ်ႇဢူၵ်းၼွႆႉၸႂ်ၸိူဝ်းၼႆႉ တေဢမ်ႇမီး သင်ၸိူဝ်ႉဝႃႈ ႁဝ်းဢမ်ႇယွမ်းႁပ်ႉမၼ်း ၼႆၶဝ်ဝႃႈၼႃႇ။ ဢၼ်ၼႆႉ မၼ်းပွင်ႇဝႃႈ သင်ၸိူင်ႉႁိုဝ်ၼႆ ဢၼ်ႁဝ်းၶီငဝ်မွင်ၸႂ် ဢၼ်ႁဝ်းပဵၼ်တၢင်းတုၵ်ႉၶၶၢၼ်ၸႂ်ယူႇ ၼႆၸိူဝ်းၼၼ်ႉၼႃႇ ယွၼ်ႉပိူဝ်ႈဝႃႈ ႁဝ်းယွမ်းႁပ်ႉမၼ်း။ မိူၼ်ၸိူင်ႉ ႁဝ်းၵႂႃႇငိၼ်း ဢၼ်ပိူၼ်ႈလႃႇ ဢၼ်ပိူၼ်ႈပွင်ႉ ဢၼ်မၼ်းၵေႃႈ ဢၼ်ႁဝ်းၵႂႃႇငိၼ်း ဢၼ်ဢမ်ႇထုၵ်ႇမႅၼ်ႈၸႂ်ႁဝ်းၸိူဝ်းၼႆႉ မၼ်းၵေႃႈ ႁဝ်းၵႂႃႇႁၼ် ဢၼ်ဢမ်ႇထုၵ်ႇမႅၼ်ႈၸႂ်ႁဝ်းၸိူဝ်းၼႆႉၸႃႉၵႂႃႇ ၼၼ်ႉၵေႃႈ ႁဝ်းၵႂႃႇသုတ်ႇၺႃးသႅဝ်ဢၢႆ ဢၼ်မႃးတၢင်းၶူႈလင် ဢၼ်ဢမ်ႇထုၵ်ႇမႅၼ်ႈၸႂ်ႁဝ်းၸိူဝ်းၼႆႉ တုထိတိူဝ်ႉ ၽၢႆႇတၢင်းတူဝ်ႁဝ်း မၼ်းၵေႃႈ ပၢႆးဝူၼ်ႉႁဝ်း ဢၼ်ႁဝ်းဝူၼ်ႉၺႃးလွင်ႈ ဢမ်ႇမႅၼ်ႈၸႂ် ဢမ်ႇထုၵ်ႇဢူၵ်းမႅၼ်ႈၸႂ်ၸိူဝ်းၼႆႉၵေႃႈ ၸၢင်ႈပဵၼ်လႆႈၼၼ်ႉၼႃႇၼႃႇ။ ဢၼ်ၼႆႉ ယွၼ်ႉပိူဝ်ႈ ၽတ်ႉသ ဢၼ်ၼႆႉ ဝႃႈပဵၼ်ပႃႇလိၵေႃႈဝႃႈ ယွၼ်ႉပိူဝ်ႈၽတ်ႉသၼႆႉလႄႈ မၼ်းမီးမႃးၼၼ်ႉၼႃႇ သုၶ တုၵ်ႉၶ ဝေႇတၼႃႇၼၼ်ႉ ပဵၼ်မႃးၼၼ်ႉၼႃႇ။ ပေႃးၼႂ်းထမ်း ပတိၸ်ႉၸသမုပ်ႉပၢတ်ႈ ထမ်းသၸ်ႉၸႃႇဝႃႈၵေႃႈ ဢၼ်ၼႆႉ ယွၼ်ႉပိူဝ်ႈဝႃႈ ႁဝ်းယွမ်းႁပ်ႉမၼ်းဝႃႈ မၼ်းပဵၼ်ႁင်းႁဝ်း မၼ်းပဵၼ်ႁင်းၵဝ် မိူၼ်ၸိူင်ႉၼင်ႇ ၶေႃႈၵႂၢမ်းဢၼ်ပိူၼ်ႈလၢတ်ႈ ဢၼ်ပိူၼ်ႈလႃႇၵဝ် ပိူၼ်ႈလႃႇႁင်းႁဝ်း ႁဝ်းၵႂႃႇယိုတ်းထိုဝ်ဝႃႈ မၼ်းပဵၼ်ႁင်းၵဝ် ႁင်းၵဝ် မၼ်းပဵၼ်ၶွင်ၵဝ် မၼ်းၵပ်းၵၢႆႇလူၺ်ႈလွင်ႈၵဝ် ႁဝ်းၵႂႃႇယွမ်းႁပ်ႉမၼ်းလႄႈ ယဝ်ႉၵေႃႈ ႁဵတ်းႁႂ်ႈႁဝ်း ၸႂ်ႁဝ်းဢမ်ႇသိူဝ်း ၸႂ်ႁဝ်းဢမ်ႇၸေႃႇ ဢၼ်ၼၼ်ႉၵႃႈၼၼ်ႉၼႃႇ။ တီႈတႄႉမၼ်းၼေႃႈ တီႈတႄႉမၼ်း ဢမ်ႇဝႃႈတေပဵၼ်တၢင်းတုၵ်ႉၶ ႁိုဝ်တၢင်းသိူဝ်းၵေႃႈယဝ်ႉ ပေႃးႁဝ်းယွမ်းႁပ်ႉမၼ်း ပေႃးႁဝ်းယူႇၸွမ်းမၼ်းၵေႃႈ မၼ်းတေပၼ်တၢင်းၶၢၼ်ၸႂ်ႁဝ်းၼၼ်ႉၼႃႇ။ ယွၼ်ႉပိူဝ်ႈဝႃႈ မၼ်းမေႃလႅၵ်ႈလၢႆႈယူႇၼၼ်ႉၼႃႇ။ ဢၼိၸ်ႉၸၼႆႉ မၼ်းၵိုမ်းလႄႈၼႃႇ။ ပေႃးမီးတၢင်းသိူဝ်းမႃးၵေႃႈ တၢင်းတုၵ်ႉၶၼၼ်ႉ မၼ်းတိုၼ်းတေမႃးၸွမ်းလင်ဢမ်ႇႁၢင်ႉၼႆ။ ပေႃးႁဝ်းဢမ်ႇယိုတ်းတိတ်း ပေႃးႁဝ်းဢမ်ႇပဵၼ်ဢုပႃႇတၢၼ်ႇၸွမ်းမၼ်း လွင်ႈတုၵ်ႉလွင်ႈသိူဝ်းၼႆႉ ႁဝ်းဢမ်ႇသူၼ်ၸႂ် ႁဝ်းဢမ်ႇၶဝ်ႈၸႂ်ၸွမ်းမၼ်းၼႆတႄႉ ဢၼ်ၼၼ်ႉတေႁဵတ်းႁႂ်ႈႁဝ်းဢမ်ႇမီးတၢင်းတုၵ်ႉတၢင်းသိူဝ်း ယဝ်ႉၵေႃႈ တေႁဵတ်းႁႂ်ႈႁဝ်းမီးၵတ်းယဵၼ် ဢၼ်ၸႅတ်ႈၸၢင်ႇ ဢၼ်မၢၼ်ႇမႅၼ်ႈမၼ်းၼႃႇ။ ပုတ်ႉထၽြႃးပဵၼ်ၸဝ်ႈဝႃႈ ၵၢၼ်ယူႇဢုပဵၵ်ႉၶႃႇ ၽႃႇၵၢင်ဝၢင်းၶိုင်ႈၸိူင်ႉၼႆ တေႁဵတ်းႁႂ်ႈၸႂ်ႁဝ်းသိူဝ်းသႃႇၵတ်းယဵၼ်ၼႆၶႃႈဝႃႈ။ သင်ၸိူဝ်ႉဝႃႈ ႁဝ်းထိင်းဝႆႉလႆႈၸႂ်ႁဝ်း ဢမ်ႇပၼ်ၸႂ်ႁဝ်းပဵၼ်တၢင်းတုၵ်ႉတၢင်းသိူဝ်းၸွမ်း ဢၼ်မႃးတၢင်းႁူ တၢင်းတႃ တၢင်းၶူႈလင် တၢင်းလိၼ်ႉ တၢင်းတူဝ်လႄႈ တၢင်းပၢႆးဝူၼ်ႉၸႂ်ႁဝ်းၸိူဝ်းၼၼ်ႉၼႆ။ ယဝ်ႉၵေႃႈ ၵၢၼ်ယူႇဢုပဵၵ်ႉၶႃႇၼႆႉ ပဵၼ်